ၶႅပ်းတိၼ်ႁဝ်းၶၢတ်ႇၵႂႃႇ ယွၼ်းၽၢၵ်ႇႁိူၼ်းၼႆႉႁိူၼ်းၼၼ်ႉ လႆႈၸႂ်ႁဝ်းၶၢတ်ႇၵႂႃႇၵမ်း ယွၼ်းၽၢၵ်ႇႁိူၼ်းၼႆႉလႃႈ ပိူၼ်ႈဢဝ် ပိူၼ်ႈၵူဝ်ႁဝ်းၼႆယဝ်ႉ ၵူဝ်ၽဵတ်ႇႁဝ်း။ ၸိူင်ႉၼၼ် ၵူၼ်းႁဝ်းမီးၵႃႈမီးၶၼ် ၵူၼ်းႁဝ်းၵႃႈၶၼ် ၵူၼ်းႁဝ်းမီးတီႈလႂ်ဢႃႈ မီးတီႈမိူဝ်ႈႁဝ်းႁဵတ်းလီႁဵတ်းမျၢတ်ႈ ႁဵတ်းၵၢၼ်တႃႇၼ ႁဵတ်းၵၢၼ်သီႇလၽႃႇဝၼႃႇ ၵႃႈၶၼ်ၵူၼ်းႁဝ်းမီးတီႈသိၼ်ထမ်းတြႃးၼႆႉၵူၺ်းဢႃႈ။ ဢၼ်ၼႆႉပဵၼ်လွင်ႈလီလွင်ႈမျၢတ်ႈ ဢွၼ်ၵၼ်သင်ႇၵျၢင်ႇတူၺ်း ၼႂ်းတူဝ်တူႇတူဝ်ၼဝ်ႈ ႁူဝ်တေႃႇတိၼ် တိၼ်တေႃႇႁူဝ် ပဵၼ်တူဝ်သၼ်ႇတရၵပ်ႈ မၼ်းမီးလွၼ်ႉမီးၵႅၼ်ႇသင် ဢတုၸုၸ ႁိူၼ်းဝူင်ႈထူင်ၼဝ်ႈ ဢသုၽ ၽြႃးပဵၼ်ၸဝ်ႈသွၼ်ဝႃႈ ဢၼိၸ်ႉၸ ႁဝ်းသမ်ႉသင်ႇဝႃႈပဵၼ်ၼိၸ်ႉၸ မၼ်ႈၵိုမ်း။ ၽြႃးပဵၼ်ၸဝ်ႈသွၼ်ဝႃႈ တုၵ်ႉၶ ႁဝ်းၵေႃႈသင်ႇဝႃႈမၼ်းသမ်ႉသႃႇ။ ၽြႃးပဵၼ်ၸဝ်ႈသွၼ်ဝႃႈ ဢၼတ်ႉတ ဢမ်ႇၸႂ်ႈတူဝ်ႁဝ်းၼႆ ႁဝ်းၵေႃႈထဝ်ႈတူဝ်ၵဝ်ဢႃႈ တူဝ်မႂ်းၼႆ။ ပေႃးပဵၼ်တူဝ်ႁဝ်း ယႃႇပေထဝ်ႈ ယႃႇပေၸဵပ်း ယႃႇပေတၢႆလႄႈ ႁႂ်ႈမၼ်းႁၢင်ႈလီယူႇတႃႇသေႇ ၼၢႆးထဝ်ႈၼႃႈ ယႃႇပေႁဵဝ်ႇလႄႈ တႃၵေႃႈယႃႇပေမူဝ်းလႄႈ ၶဵဝ်ႈၵေႃႈယႃႇပေဝၢင်ႈ ႁဝ်းၵေႃႈႁၢမ်ႈထိင်းမၼ်းလႆႈ။ ဢၼ်ၼႆႉမၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢမူၺ်ႇၵမ်ႇၽႃႇ မၼ်းပဵၼ်သင်ႇၶႃႇရတြႃး ၵေႃႈလႆႈၸုၼ်ႉပၼ်မၼ်း ပွႆႇဝၢင်းပၼ်မၼ်း။ ၸဵပ်းတူဝ်ယႃႇပေၸဵပ်းၸႂ် တူဝ်ထဝ်ႈၸႂ်ယႃႇပေထဝ်ႈ ၸႂ်ႁဝ်းလူဝ်ႇၼုမ်ႇၸွမ်းသိၼ်ၸွမ်းထမ်းတြႃး ဢမ်ႇၸႂ်ႈၼုမ်ႇၸွမ်းဢၵုသူဝ်ႇၵိလေႇသႃႇၼႃႇ။ တူဝ်ထဝ်ႈ တူဝ်တုၵ်ႉၶ ၸႂ်ယႃႇပေတုၵ်ႉၶ မႆႈတူဝ်ယႃႇပေမႆႈၸႂ် ၸဵပ်းတူဝ်ယႃႇပေၸဵပ်းၸႂ် ဝေႇတၼႃႇတူဝ်ယႃႇပေဝေႇတၼႃႇၸႂ် မႆႈတူဝ်ယႃႇပေမႆႈၸႂ်ဝႃႈ။ ၵူၼ်းႁဝ်းပေႃးမႆႈတူဝ်ယဝ်ႉ သမ်ႉမႆႈၸႂ်ထႅင်ႈ ၸဵပ်းတူဝ်ယဝ်ႉ သမ်ႉၸဵပ်းၸႂ်ထႅင်ႈၼႆၼႆႉ လိူဝ်ၸႂ်မိူၼ်ႁဝ်းယႃႉႁွၵ်ႇသွင်မၢၵ်ႈၼႆႉ။ လႃႈ